ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ ၸိုဝ်ႈၸုမ်းႁဝ်းတႄႉၵေႃႈ ပဵၼ် ၵရုပ်ႉၾၢႆႉၶႃႈၼေႃႈ။ ၸိုဝ်ႈၸုမ်းႁဝ်းၶႃႈဝႃႈ Five Star Shop ၼႃႇၶႃႈ။ ယဝ်ႉၵေႃႈ ၸုမ်းႁဝ်းၶႃႈ တေမီးယူႇသီႇၵေႃႉၶႃႈၼေႃႈ။ ယဝ်ႉၵေႃႈ ၸုမ်းႁဝ်းၶႃႈ တေလႆႈယူႇ future continue ၶႃႈ။ ႁဝ်းတေမႃးလၢတ်ႈလွင်ႈ ၶၢဝ်းယၢမ်း future continue ဢၼ်တိုၵ်ႉတေပဵၼ်ယူႇတၢင်းၼႃႈၶႃႈ။ ၸုမ်းႁဝ်းၶႃႈ တေမီးယူႇ ၸဝ်ႈဝၼ်းလႅင်း ယဝ်ႉၵေႃႈ ၶႃႈၸိုဝ်ႈ ၸဝ်ႈၶၼ်ထီႇ ယဝ်ႉၵေႃႈ ၼွင်ႉလၢဝ် ယဝ်ႉၵေႃႈ သႅင်ဢွင်ႇၶႃႈ။ ယဝ်ႉၵေႃႈ ၸုမ်းႁဝ်းၶႃႈ ဢၼ်ၼႆႉ မၼ်းတေလၢတ်ႈဝႃႈ to talk about the action မၼ်းတေလၢတ်ႈလွင်ႈႁဵတ်းသၢင်ႈ which will be in progress by a certain time in the future. မၼ်းတေပဵၼ် ၼႂ်းၶၢဝ်းယၢမ်းဢၼ်ၼႄႉၼွၼ်းတၢင်းၼႃႈၶႃႈ။ To talk about the action လွင်ႈႁဵတ်း တေလၢတ်ႈလွင်ႈ တူင်ႉၼိုင်ႁဵတ်းသၢင်ႈ which are already planned ဢၼ်ဝၢင်းၽႅၼ်ယဝ်ႉယဝ်ႉ ဢေႃႈ ဢမ်ႇၼၼ်ၵေႃႈ which are expect to happen, expected to happen in the normal course of things. တေလၢတ်ႈလွင်ႈဢၼ်ႁဝ်းမုင်ႈမွင်း တႃႇတေပဵၼ်မႃး ၼႂ်းၶၢဝ်းယၢမ်း ၵူႈလွင်ႈလွင်ႈဢၼ်ယူဝ်းယူဝ်းၸိူင်ႉၼၼ်ၶႃႈ။ ၶၢဝ်းယၢမ်းဢၼ်ယူဝ်းယူဝ်း ယဝ်ႉၵေႃႈ ဢၼ်ၼႆႉ လူးမၼ်းၶႃႈၼေႃႈ ပိူင်မၼ်းၶႃႈ။ ဢၼ်ၼႆႉ မၼ်းတေပဵၼ်ပိူင်ၵရမ်ႇမႃႇၶႃႈ။ ဢၼ်ႁဝ်းထုၵ်ႇလီႁူႉ ဢမ်ႇမီးဢမ်ႇပဵၼ်ၶႃႈၼေႃႈ။ ပိူင်ၵရမ်ႇမႃႇၼႆႉ ႁဝ်းၶႃႈတေမီးယူႇ positive sentence, subject will be verb ing complement ၶႃႈ။ ယဝ်ႉၵေႃႈ negative sentence ၶႃႈၼေႃႈ။ Subject will not be verb ing complement ၶႃႈ။ ၼႂ်း negative sentence ၼႆႉ မၼ်းတေလိူဝ်မႃး not ၶႃႈ။ ယဝ်ႉၵေႃႈ yes no question ၶႃႈၼေႃႈ။ Yes no question ၼႆႉ ႁဝ်းၶႃႈတေဢဝ် will မႃးဝႆႉတၢင်းၼႃႈ subject ယဝ်ႉၵေႃႈ subject be verb ing complement. ပေႃးႁဵတ်းၶေႃႈထၢမ်ၼႆႉ ဢၼ်လမ်ႇလွင်ႈမၼ်း question mark ၶႃႈၼေႃႈ question mark. ယဝ်ႉၵေႃႈ WH question ၶႃႈၼေႃႈ။ WH question ၼႆႉ ၶႃႈတေဢဝ် WH question ၼႆႉ မႃးဝႆႉတၢင်းၼႃႈ will ယဝ်ႉၵေႃႈ will subject be verb ing complement question mark ၶႃႈ။ ယဝ်ႉၵေႃႈ sentence မၼ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေမႃးၵပ်းသိုပ်ႇလွင်ႈ sentence မၼ်းလႄႈ သပ်းလႅင်းၼႄလွင်ႈ sentence မၼ်းၶႃႈၼေႃႈ။ ဢၼ်ၼႆႉ ႁဝ်းမႃးတူၺ်း ၵႂၢမ်းဢွၼ်တၢင်းၼႆႉ မၼ်းပဵၼ် positive sentence မၼ်းပဵၼ် sentence ဢၼ်ယူဝ်းယူဝ်း ပဵၼ်ထႅဝ်လိၵ်ႈဢၼ်ယူဝ်းယူဝ်းၶႃႈၼေႃႈ။ ဢၼ်ၼႆႉ ထႅဝ်လိၵ်ႈဢၼ်ယူဝ်းယူဝ်းၼႆႉ မၼ်းၵႂႃႇ လၢႆးမၼ်းၵႂႃႇၸိူင်ႉၼႆၶႃႈၼေႃႈ။ မိူၼ်ပိူင်တႅၵ်ႈမၼ်း will be going home next month ၼႃႇ။ ပေႃးထႅင်ႈလိူၼ်ၼႃႈမႃးၼႆႉ ႁဝ်းတေမိူဝ်းႁိူၼ်းၼႆႉ ၼႆႉမၼ်းၼႄႉၼွၼ်းယဝ်ႉ မၼ်းပဵၼ်ၶၢဝ်းယၢမ်းဢၼ်ၼႄႉၼွၼ်းဝႃႈ လိူၼ်ၼႃႈၼႆႉ မၼ်းတိုၵ်ႉတေမိူဝ်းႁိူၼ်းယူႇၼႃႇၶႃႈၼေႃႈ။ ဢၼ်ၼႆႉထႅင်ႈထႅဝ်ၼိုင်ႈသမ်ႉ you will be sitting in the class tomorrow. မိူဝ်ႈၽုၵ်ႈၼႆႉ သူတေၼင်ႈယူႇၼႂ်းႁွင်ႈႁဵၼ်းၼႃႇၶႃႈၼေႃႈ။ ၶႂ်ႈဝႃႈတႄႉ မၼ်းတိုၵ်ႉသိုပ်ႇႁဵတ်းယူႇၼႂ်းၶၢဝ်းယၢမ်းမိူဝ်းၼႃႈၼႃႇၶႃႈၼေႃႈ။ Future ၵမ်းၼႆႉ ႁဝ်းမႃး negative မႃးၶႃႈၼေႃႈ။ Negative sentence မႃးၼႆႉ ႁဝ်းၵႂႃႇ subject will not be ယဝ်ႉၵေႃႈ verb ing complement ၶႃႈၼေႃႈ။ ႁဝ်းမႃးတူၺ်း sentence မၼ်း ပိူင်တႅၵ်ႈမၼ်း မိူၼ်ၼင်ႇတီႈၼႆႈၼႆႉ will not be going home next month. လိူၼ်ၼႃႈမႃးၼႆႉ ႁဝ်းတေဢမ်ႇမိူဝ်းႁိူၼ်းၼႃႇၶႃႈၼေႃႈ။ မၼ်းပဵၼ်ၶၢဝ်းယၢမ်းမိူဝ်းၼႃႈ ၼႄႉၼွၼ်း မၼ်းတႅတ်ႈတေႃးဝႆႉ ၶၢဝ်းယၢမ်းမၼ်းတႅတ်ႈတေႃးဝႆႉဝႃႈ လိူၼ်ၼႃႈၼႃႇၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်း yes no question မၼ်း yes no question မၼ်းၼႆႉသမ်ႉ ႁဝ်းတေဢဝ် will subject be ing complement မႃးႁဵတ်း sentence မၼ်း။ မိူၼ်ၼင်ႇပိူင်တႅၵ်ႈမၼ်းတီႈၼႆႈ will you be going home next month ၼႃႇ။ ပေႃးလိူၼ်ၼႃႈမႃးၼႆႉ သူတေမိူဝ်းႁိူၼ်းယူႇႁႃႉၼႆၶႃႈၼေႃႈ။ တီႈပွင်ႇမၼ်းၵေႃႈ ၽၢႆႇတႆးမၼ်းဝႃႈ လိူၼ်ၼႃႈမႃးၼႆႉ သူတေမိူဝ်းႁိူၼ်းယူႇႁႃႉၼႆၵေႃႈ လၢႆးမၼ်းၸိူင်ႉၼႆၶႃႈၼေႃႈ။ ဢၼ်ပိူင်ယႂ်ႇမၼ်းတႄႉ question mark ၼႆႉ ႁဝ်းတိုၼ်းတေဢမ်ႇလႆႈလိုမ်းၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်း WH question။ WH question ၼႆႉတႄႉၵေႃႈ တေဢမ်ႇပေႃးပိူင်ႈသင်ၵၼ် တင်း yes no question ၵူၺ်းၵႃႈဝႃႈ ဢၼ်ဝႃႈ WH ၼႆႉ ႁဝ်းတေလႆႈဢဝ်ၼႂ်းၸုမ်း WH question ၼၼ်ႉ မႃးဝႆႉတၢင်းၼႃႈ will တၢင်းၼႃႈ ၸိူင်ႉၼင်ႇႁဝ်းမႃးဝႆႉတီႈၼႆႈၶႃႈၼေႃႈ။ ႁဝ်းမႃးဝႆႉတၢင်းၼႃႈၶဝ် တေမၼ်းတေပဵၼ် WH question ၵႂႃႇ။ ၸုမ်း WH question သမ်ႉတေမီးယူႇၵဝ်ႈတူဝ်ၶႃႈၼေႃႈ။ ၼႂ်းၵဝ်ႈဢၼ်ၼႆႉ တေပဵၼ် WH question မူတ်းမူတ်းၶႃႈၼေႃႈ။ ဢဝ်ၼႂ်းၵဝ်ႈတူဝ်ၼႆႉမႃးသႂ်ႇ မႃးႁဵတ်း sentence မၼ်း မႃးသႂ်ႇတီႈၼႆႈ မိူၼ်ၸိူင်ႉၼင်ႇတီႈၼႆႈၼႆႉ ႁဝ်းမႃးတူၺ်းၶိုၼ်းတီႈဝႃႈ will be will you be going home next month ၼႆႉ ႁဝ်းဢဝ်မႃး ႁဝ်းဢဝ် WH question မႃးသႂ်ႇတၢင်းၼႃႈမၼ်းၶႃႈၼေႃႈ။ ပေႃးႁဝ်းမႃးသႂ်ႇပိူင်တႅၵ်ႈမၼ်း ႁဝ်းဝႃႈ ႁဝ်းဢဝ်ၼႂ်းၸုမ်း WH question ႁဝ်းၼႆႉ ၼိုင်ႈတူဝ် မိူၼ်ၸိူင်ႉၼင်ႇဝႃႈ how ၼႃႇၶႃႈၼေႃႈ။ How ႁဝ်းဢဝ်မႃးဝႃႈ how ၼႆႉ ၸိူင်ႉႁိုဝ် ၼႃႇၶႃႈၼေႃႈ။ How will you be going home next month? ထႅင်ႈလိူၼ်ၼႃႈမႃးၼႆႉ သူတေမိူဝ်းႁိူၼ်းၸိူင်ႉႁိုဝ် ၼႃႇၶႃႈၼေႃႈ။ သူတေမိူဝ်းၸိူင်ႉႁိုဝ် ၶီႇၵႃးမိူဝ်းႁႃႉ ၼၼ်ႉၵေႃႈ ပႆတိၼ်မိူဝ်း ၸိူင်ႉႁိုဝ်ၼေႃႈ။ ဢၼ်ၼႆႉၼႆႉ မၼ်းပဵၼ်လၢႆး WH question မၼ်းမီးၸိူင်ႉၼႆၼႃႇၼေႃႈ လွင်ႈ sentence မၼ်း။ ဢေႃႈၶႃႈ ၸုမ်းႁဝ်းၶႃႈၵေႃႈ မၼ်းပဵၼ်လႆႈဝႆႉ future continuous ၼႆလႄႈ မီးၸိူင်ႉၼႆၼႃႇၶႃႈ။ မႂ်ႇသုင်ၶႃႈ။